ၾၢင်ႉပႅတ်ႇၶေႃႈ ဝၢႆးသေ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်လႆႈသဵင်ၵမ်း မၢႆၽူင်း တႃႇလႆႈမီးၽွၼ်းလီ ၵူႈၵေႃႉၶႃႈ။ သုင်ၶႃႈ။ မၢႆၽူင်း ပုၼ်ႈတႃႇမီးၽွၼ်းလီ ၵူႈၵေႃႉ။ ၵူၼ်းႁဝ်းၵူႈၵေႃႉ ပေႃးၸႂ်ႉမၢႆၽူင်းဢၼ်ၼႆႉ လၵ်းလႅမ်ၵူႈၵေႃႉ မီးတၢင်းႁူႉၵူႈၵေႃႉ မီးတၢင်းပိင်ႇၺႃႇလႅတ်းသႅဝ်း တၢင်းႁူႉလၵ်းလႅမ် ၵူႈၵေႃႉၵူႈၵူၼ်း။ ပေႃးၶႂ်ႈပဵၼ်ၵူၼ်းလၵ်းလႅမ်ၼႃႇ ပေႃးၶႂ်ႈပဵၼ်ၵူၼ်းလၵ်းလႅမ် ပေႃးၶႂ်ႈပဵၼ်ၵူၼ်းမီးပိင်ႇၺႃႇ တူဝ်တွၼ်းလိူဝ်ၵဝ်ႇ ပေႃးၼႆ သိုဝ်ႉၼႆႉၸႂ်ႉၶႃႈ ၸႂ်ႉပဵၼ်မၢႆၽူင်း ၸႂ်ႉမၢႆၽူင်း ဢၼ်ၼႆႉဢၼ်လဵဝ်ၵေႃႈ မီးပိင်ႇၺႃႇ မီးတၢင်းႁူႉ မီးတၢင်းလၵ်းလႅမ် မီးငိုၼ်းမီးၶမ်း မီးၼႃႈၵၢၼ်ဢၼ်လီ မီးတႆးၵေႃႉလီ မီးၵူၼ်းၸွႆႈ မီးၵူၼ်းပၼ်ႁႅင်း ၸိူဝ်းၼႆႉ မီးၵူႈၽၢႆႇၵူႈတၢင်းၶႃႈ။ ႁဵတ်းသင်လႄႈ မီးၵူၼ်းၸွႆႈထႅမ် ၵွပ်ႈပိူဝ်ႈဝႃႈပဵၼ် 1551 ၼႆႉ မီးၵူၼ်းၸွႆႈထႅမ်၊ 1551 ၼႆႉ မီးၵူၼ်းၸွႆႈၵူၼ်းထႅမ်။ ၵူၼ်းဢၼ်မႃးၸွႆႈထႅမ်ႁဝ်း မီးတႃႇသေႇ၊ ၵူၼ်းဢၼ်မႃးၸွႆႈႁဝ်းၵေႃႈ ပဵၼ်ၵူၼ်းလီ မီးတၢင်းႁူႉ မီးတၢင်းႁူႉ မီးပိင်ႇၺႃႇ ဢၼ်ၶဝ်ႈမႃးၸူးႁဝ်း။ ၵူၼ်းလူင်ၸွႆႈထႅမ် ၵူၼ်းလူင်ႁၵ်ႉ၊ သလႃႇသမ်ႉမႃးၸွႆႈထႅမ် သလႃႇႁၵ်ႉ။ ဢၼ်ၼႆႉမၼ်းပဵၼ်ႁႅင်းထၢတ်ႈတူဝ်ၼပ်ႉ 15။ ႁႅင်းထၢတ်ႈတူဝ်ၼပ်ႉတူဝ်ၼိုင်ႈ ပွင်ႇဝႃႈတႃဝၼ်း၊ တူဝ်ႁႃႈ ပွင်ႇဝႃႈ သြႃႇသမႃး ၶူးဝႃးဢႃႇၸၢၼ်ႇ မီးတၢင်းႁူႉ မီးပိင်ႇၺႃႇ မီးတၢင်းလၵ်းလႅမ် တူဝ်တွၼ်းတႄႉတႄႉၶႃႈ။ လူဝ်ႇၵူႈၵေႃႉၶႃႈၼႆႉ လူဝ်ႇၵူႈၵေႃႉၼႃႇ။ ၵူၼ်းႁဝ်းၶႃႈၼႆႉ မီးငိုၼ်းၶမ်းၵေႃႈ ပေႃးဢမ်ႇမီးပိင်ႇၺႃႇ မၼ်းယူႇဢမ်ႇလွတ်ႈၶႃႈ။ မၼ်းလူဝ်ႇလႆႈမီးပိင်ႇၺႃႇ။ ပေႃးမီးပိင်ႇၺႃႇၼႆ ယူႇလႆႈၵူႈတီႈ ယူႇၵႄႈၽႂ်ၵေႃႈ ပိူၼ်ႈၵေႃႈႁၵ်ႉႁူမ်ၸူမ်းတွၼ်ႈၵူႈတီႈ ပိူၼ်ႈၵေႃႈၼပ်ႉယမ်ၵူႈတီႈ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵူၼ်းမီးပိင်ႇၺႃႇ။ လူဝ်ႇလႆႈပဵၼ်ၵူၼ်းမီးပိင်ႇၺႃႇၼႃႇ။ ပေႃးမီးပိင်ႇၺႃႇၼႆ တၢင်းႁူႉ တၢင်းလၵ်းလႅမ် လႅတ်းသႅဝ်း တဵမ်ထူၼ်ႈၵူႈပၢႆးပၢႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉဢၼ်ၶႃႈတႅမ်ႈပၼ်မိူဝ်ႈၼႆႉ လူဝ်ႇလႆႈမီးၵူႈၵေႃႉၼႃႇ၊ လူဝ်ႇလႆႈမီးၵူႈၵေႃႉ ပုၼ်ႈတႃႇတေပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ တူဝ်တွၼ်းၶိုၼ်ႈမႃးၵူႈဝၼ်းၵူႈဝၼ်း။ ပေႃးႁဝ်းမီးပိင်ႇၺႃႇ ၼႃႈၵၢၼ်ၵေႃႈတေသၢၵ်ႈသႃႇ၊ ၼႃႈၵၢၼ်ၵေႃႈတေၶႅမ်ႉ၊ ၼႃႈၵၢၼ်ၵေႃႈတေလီ၊ ငိုၼ်းၵေႃႈတေလႆႈလီ။ ၵမ်းၼႆႉ တူဝ်ၼပ်ႉ 5445 ၼႆႉသမ်ႉ မေႃဢုပ်ႇမေႃလၢတ်ႈ မေႃဢုပ်ႇမေႃလၢတ်ႈ မေႃၶႆႈၼႄ မေႃဢုပ်ႇၼႄ မေႃၶႆႈၼႄ ၵူႈၸိူဝ်ႉၸိူဝ်ႉၼႃႇ။ မီးပၼ်ႁႃၵေႃႈ ၵႄႈလိတ်ႈလႆႈ၊ လူဝ်ႇဢုပ်ႇလူဝ်ႇလၢတ်ႈၼႆၵေႃႈ ဢုပ်ႇၶႅမ်ႉၼႃႇ၊ မေႃဢုပ်ႇမေႃလၢတ်ႈၶႅမ်ႉ။ မၼ်းပဵၼ်ၵူၼ်းတီႈမီးပိင်ႇၺႃႇတၢင်းႁူႉ ပိင်ႇၺႃႇတူဝ်တွၼ်းၶႃႈ။ မီးပီႈၼွင်ႉတႅမ်ႈၶဝ်ႈမႃး 094 538 5277။ ဢၼ်ၼႆႉ လူဝ်ႇႁႃမႂ်ႇၶႃႈၼႃႇ။ 77 ၼႆႉ ဢဝ်ဝႆႉတၢင်း 77 ၼႆႉ ဢဝ်ဝႆႉတၢင်းငဝ်းၼႃႇ။ ၸဵတ်းၼႆႉ ပေႃးပဵၼ်တူဝ်ၸဵတ်းၼႆႉ ပိူၼ်ႈဝႆႉတၢင်းပၢႆ၊ တူဝ်လႂ်ၵဵပ်းၵေႃႈ ဝႆႉတၢင်းငဝ်းၶႃႈ။ ဢၼ်ၼႆႉ ဝၢင်းတီႈၽိတ်းယဝ်ႉၶႃႈ။ ပေႃးဝႃႈတီႈၽိတ်းၸိူင်ႉၼႆတႄႉ ႁၼ်ဢၵျူဝ်းဢႃႈ။ လူဝ်ႇလႆႈၶိုၼ်းၵႂႃႇဝၢင်းမႂ်ႇၶႃႈ။ ဢဝ်ၸဵတ်းၼႆႉ ပိူၼ်ႈဝႆႉတၢင်း ၼႃႈ ၸဵတ်းၼႆႉ ဝႆႉတၢင်းၼႃႈ ယႃႇပေဝႆႉတၢင်းပၢႆ၊ ဝႆႉၼႂ်းၵၢင်ၵေႃႈလႆႈၼႃႇ။ 623 ၼႆႉ ပဵၼ်ၵူၼ်းၵႃႉၵူၼ်းၶၢႆတႄႉလႆႈၶႃႈ၊ ပဵၼ်ပိူဝ်းၵူၼ်းၵႃႉၼႃႇ။ 62 ၶၢႆသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ 23 ပဵၼ်ဢၸုၼ်းလီ မဵတ်ႉတႃႇလီ။ 0949395694 ဢၼ်ၼႆႉလီဢႃႈ၊ ဢၼ်ၼႆႉလီတႄႉတႄႉၶႃႈ၊ လီၵူႈတူဝ် လီၵူႈမဵဝ်းၶႃႈ။ ၵမ်းၼႆႉ ၶႃႈတေလၢတ်ႈလွင်ႈတူဝ်ၼပ်ႉ ဢၼ်ၶႃႈမႃးပၼ် ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်း တိုၵ်ႉၶိုၼ်ႈႁူင်းႁဵၼ်း တိုၵ်ႉၵႂႃႇသွၼ်ပိင်ႇၺႃႇ ၵႂႃႇႁူင်းႁဵၼ်း ပၼ်ၼႆၼႃႇ ႁႂ်ႈၶူးၶဝ်ႁၵ်ႉ ႁႂ်ႈလုၵ်ႈဢွၼ်ႇၵေႃႈ ပဵၼ်ၵူၼ်းႁဵၼ်းလီ သွၼ်ႁဵၼ်းလီ ၵၢၼ်ႁဵၼ်းလီ ဢၵျၢင်ႉလီ တၢင်းယၢမ်ႈလီ သြႃႇသမႃး ၶူးပႃးဢၸၢၼ်ႇၵေႃႈႁၵ်ႉ ၶူးသွၼ်ၵေႃႈႁၵ်ႉ ပေႃႈမႄႈၵေႃႈႁၵ်ႉ ၽႂ်ႁၼ်ၵေႃႈႁၵ်ႉ။ ပေႃးပဵၼ်ၸိူင်ႉၼၼ်တႄႉ လူဝ်ႇသႂ်ႇ 245 ၼႃႇ၊ 245 ဢမ်ႇၼၼ်ၵေႃႈ 542 ၼႆၼႆႉ ၸိူင်ႉၼၼ်လႄႈ ၶူးၶဝ်ႁၵ်ႉထူၼ်ႈဢႃႈၼႃႇ၊ ၶူးသွၼ်ၶဝ်ႁၵ်ႉ လုၵ်ႈဢွၼ်ႇၵေႃႈ ပဵၼ်လွၼ်ႉလီႁၵ်ႉ ၵွပ်ႈပိူဝ်ႈဝႃႈ မီးပိင်ႇၺႃႇ မီးလွင်ႈယဵၼ်ႇငႄႈ မီးတၢင်းလၵ်းလႅမ်လီႁၵ်ႉ။ 096951127599 ဢၼ်ၼႆႉၼႆႉ 12 ၼႆႉ ပိူၼ်ႈၸႂ်ႉ ပေႃးဢမ်ႇမီး 12 တႄႉ ၶႅမ်ႉၸႂ် ဢဝ် 127 ၼႆႉ ဢွၵ်ႇပႅတ်ႈႁေ ၼႃႇ၊ ဢဝ် 127 ၼႆႉ ဢွၵ်ႇပႅတ်ႈႁေ ၵႂႃႇသိုဝ်ႉၶိုၼ်း ႁႂ်ႈလႆႈ 096951 ယဝ်ႉၵေႃႈ 599 ၼႆႉ ၶႅမ်ႉၼႃႇ။ ၵူၼ်းဢၼ်မီးတူဝ်ၼပ်ႉ 5995 959 ၼႆႉ ၵႂႃႇတၢင်းလႂ်ၵေႃႈ လွတ်ႈၽေးၶႃႈ၊ ယူႇတီႈလႂ်ၵေႃႈ လွတ်ႈၽေး။ ပဵၼ်ၵူၼ်းမီးၵျူဝ်းလီ လၢပ်ႈလီ ယဝ်ႉၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ၶီႇလူတ်ႉၶီႇၵႃး ၶီႇသင်ႇၵႄႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇ။ ၵႂႃႇတႃႈၵႂႃႇတၢင်းၵေႃႈ လွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ဢၼ်လီလိူဝ်ပိူၼ်ႈၼႃႇ 959 ၼႆႉၼႃႇ လီလိူဝ်ပိူၼ်ႈၼႃႇ။ 959 ၼႆႉ လီလိူဝ်ပိူၼ်ႈၼႃႇ။ ပေႃးဝႃႈ လွင်ႈၽၢႆႇၸႂ်လီ လွင်ႈၽၢႆႇမီးသတိပိင်ႇၺႃႇ လွင်ႈၽၢႆႇလၢပ်ႈလီ လွင်ႈၽၢႆႇလွတ်ႈၽေး ဢၼ်ၼႆႉတႄႉ ထီႉၼိုင်ႈဢႃႈ ထီႉၼိုင်ႈဢႃႈ တႄႉထီႉၼိုင်ႈဢႃႈ။ 096713437828 ဢၼ်ၼႆႉၼႆႉ မီး 73 37 ၼႆႉ 37 ၼႆႉ ဢဝ်ပႅတ်ႈႁေ 37 ၼႆႉ ဢဝ်ပႅတ်ႈႁေ ၶိုၼ်းၵႂႃႇသိုဝ်ႉမႂ်ႇ ၵႂႃႇသိုဝ်ႉ 828 ၶႅမ်ႉထူၼ်ႈဢႃႈ။ ၵူၺ်းၵႃႈ ဢၼ်တီႈတေႃႈလဵဝ်ၼႆႉ တႃဝၼ်းသိုဝ်ႉမႃး 67 ပိူၼ်ႈဢမ်ႇလီဢဝ်ၸႂ်ႉ၊ 67 ၼႆႉ ပိူၼ်ႈၸႂ်ႉ၊ 37 ၵေႃႈ ပိူၼ်ႈၸႂ်ႉၼႃႇ ဢဝ်ပႅတ်ႈႁေ။ ၵမ်းၼႆႉႁႅမ် သွင်မိူင်းသႂ် 0926269746 ဢၼ်ၼႆႉ လီတႄႉတႄႉ။ ပေႃးၽႂ်မီးတူဝ်ၼပ်ႉ 46 64 ၼႆႉၼႃႇ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆဝႃႈ။ ပေႃးပဵၼ်ၵူၼ်းၶၢႆတၢင်းၶၢႆတႄႉ ၶၢႆလီၵူႈဝၼ်းၼိုင်ႈ။ ပေႃးပဵၼ်ၵူၼ်းၶၢႆတၢင်းၵိၼ်တၢင်းယမ်ႉၼႆႉ ၶၢႆလီၵူႈဝၼ်းၼႃႇ။ ပေႃးပဵၼ် 46 တင်းပၢႆၼႃႇ ၶၢႆလီထူၼ်ႈဢႃႈ။ ဢေႃႈ တႅမ်ႈမႃးတင်း 10 တူဝ်ၼႃႇ။ တႅမ်ႈမႃးလႄႈ တေတူၺ်းပၼ်ၶႃႈ။ 0629659529 ဢၼ်ၼႆႉလီ ဢၼ်ၼႆႉလီတႄႉတႄႉၶႃႈ လီၵူႈတူဝ်။ 0626686342 ၸႂ်ႈလႄႈ။ 094464 4033357 ဢၼ်ၼႆႉ တေႁႃမႂ်ႇၼႃႇ။ ၶႂ်ႈလႆႈမၢႆၽူင်းလီလီ ဢဝ်တီႈပေႃႈသြႃႇၶၢႆ မႃးသိုဝ်ႉတီႈပေႃႈသြႃႇၼႃႇ။ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆ။ ပေႃးသူၸဝ်ႈယူႇၵုင်းထဵပ်ႈၼႆႉ သူင်ႇပႆသၼီးပၼ်လႆႈ 0622755319။ ဢၼ်ၼႆႉ ႁႃမႂ်ႇၶႃႈ မၼ်းပႆႇၶႅမ်ႉ။ သိုဝ်ႉၸွမ်းဢၼ်လုင်းသြႃႇတႅမ်ႈလူင်းၵႂႃႇၼၼ်ႉၼႃႇ ၼႃႇ သိုဝ်ႉၸွမ်းဢၼ်လုင်းသြႃႇတႅမ်ႈလူင်းၵႂႃႇ တူၺ်းတၼ်းလုင်းသြႃႇလၢတ်ႈၼႆႉၵေႃႈသိုဝ်ႉ ၼႃႇ မၼ်းတေလႆႈဢၼ်လီ။ ပေႃးဢမ်ႇၶႂ်ႈၵႂႃႇသိုဝ်ႉတၢင်ႇတီႈၵေႃႈ မႃးသိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇၶၢႆ ၶၢႆမၢႆၽူင်းဢၼ်ၶႅမ်ႉမၼ်းၼႆႉ 0622755319 ဢၼ်ၼႆႉ ႁႃမႂ်ႇၼႃႇ။ 31 ၵေႃႈ ပိူၼ်ႈၸႂ်ႉ၊ 27 ၵေႃႈ ပိူၼ်ႈၸႂ်ႉ၊ 0934200623 ဢၼ်ၼႆႉ ၸႂ်ႉဢမ်ႇလႆႈၶႃႈ၊ ဢမ်ႇၸႂ်ႉလႆႈၶႃႈ၊ ၼႂ်းၵၢင်မီးသုၼ်ၼမ်ၼႃႇ။ ပေႃးသုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ ပေႃးသုၼ်မီးတူဝ်လဵဝ်ၵူၺ်း သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈ သုၼ်ၼႆႉပဵၼ်ယေႃးၵႃႇ၊ သုၼ်ၼႆႉငိုၼ်းႁူဝ်ႈ၊ သုၼ်ၼႆႉဝူၼ်ႉၼမ်၊ သုၼ်ၼႆႉပဵၼ်ယေႃးၵႃႇ၊ သုၼ်ၼႆႉငိုၼ်းႁူဝ်ႈၼႃႇ။ ပေႃးမီးသုၼ်ၼႆႉ ဢမ်ႇလႆႈ၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ 0827677779 ဢၼ်ၼႆႉ ဢမ်ႇၸႂ်ႉလႆႈၵႃႈ ဢဝ်ပႅတ်ႈလႄႈၼႃႇ။ မၼ်းမီး 67 ၼႂ်းၵၢင်။ ၸၢႆးတႆး 0992509467 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇ။ 0966688152 6။ ဢေႃႈ မၼ်းမီး 81 ပေႃးမီး 81 လႆႈၸႂ်ႉလႄႈၶႃႈ။ ၵူၺ်းၵႃႈ မၼ်းၵေႃႈလူႉတီႈ 81၊ 81 ၼႆႉပဵၼ် ပိူၼ်ႈသိုဝ်ႉယူႇတေႃႇႁဝ်းဝႃႈ 81 ၼႆႉ။ ပိူၼ်ႈႁၵ်ႉႁဝ်းၼၼ်ႉၵႃႈ ပိူၼ်ႈသိုဝ်ႉယူႇတေႃႇႁဝ်းၼၼ်ႉၵႃႈ 81 ၼႆႉၼႃႇ။ တႄႇဝႃႈ ပိူၼ်ႈၸႂ်ႉ 0629486366 ဢၼ်ၼႆႉၵေႃႈ ၶႅမ်ႉၵႄႈ လီတႄႉတႄႉၶႃႈၼႆႉ။ 0626945897 ဢၼ်ၼႆႉ ၸႂ်ႉလႄႈၶႃႈ ၸႂ်ႉလႄႈ။ ပေႃးၵူၼ်းမီး 97 79 ၼႆႉၼႃႇ ပိူၼ်ႈၶၢႆၵိၼ်ၶူဝ်းသွင်ႇ ၶၢႆၵိၼ်ၽြႃး ၶၢႆၽြႃး ၶၢႆၶူဝ်းသွင်ႇ တူၺ်းၼႆႉ ၶၢႆလီ။ ပေႃးၽႂ်မီး 79 979 ၼႆႉ ပေႃးဝႃႈပဵၼ် 979 ၼႆႉ ၶၢႆၽြႃး ၶၢႆၶူဝ်းသွင်ႇ ၶၢႆလီၼႃႇၶႃႈ။ ၶၢႆသႅင် ၶၢႆၽြႃး ၶၢႆၶူဝ်းသွင်ႇ။ ပေႃးၸိူင်ႉၼၼ်ၼႆ လူဝ်ႇပဵၼ် 979။ 0619674872 ဢၼ်ၼႆႉ ႁႃမႂ်ႇၼႃႇ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ 0629546938 ဢၼ်ၼႆႉလီ ၸႂ်ႉလႄႈၶႃႈ။ 09661833457 မၼ်းမီး 18 18 ႁႂ်ႈ 81 ႁႂ်ႈလႆႈ ပိူၼ်ႈၸႂ်ႉ ဢဝ် 8 ႁႂ်ႈ ႁႃမႂ်ႇ။ မိူဝ်ႈၼႆႉၼႆႉ ၵႃႇၾီႇၵေႃႈၵိၼ်ဢဝ် တိုၵ်ႉႁၢဝ်ၼွၼ်းဢဝ်ဝႃႈ ၼေႃႈ။ 0863048451 ၼႆႉၵေႃႈ ႁႃမႂ်ႇၼႃႇ ႁႃမႂ်ႇ။ ပေႃးဝႃႈပဵၼ် 30 ၼၼ်ႉၼႃႇ ပိူၼ်ႈၵူဝ်ၼႃႇ 30 ၼၼ်ႉၼႃႇ။ 3 ၼႆႉ ပဵၼ်လွင်ႈၵႅၼ်ႇၶႅင်။ 3 ၼႆႉ ပဵၼ်လွင်ႈၵႅၼ်ႇၶႅင် ႁႅင်းတူဝ် ႁႅင်းၸႂ် ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ဢၼ် 3 ၼႆႉ။ ၵေႃႈလႆႈ ပေႃး 0 မႃးၸပ်းၽႂ် ပေႃးၼႆၼႆႉ ဢမ်ႇမီးႁႅင်းဢေႃႈ။ ၵူၼ်းၵေႃႉၼႆႉ ဢမ်ႇမီးႁႅင်းဢေႃႈ။ 09466545294 ဢၼ်ၼႆႉ ၶႅမ်ႉဢႃႈ။ 0946545294 ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈ။ 0956987529 ဢၼ်ၼႆႉၵေႃႈ ၶႅမ်ႉဢႃႈ ၶႅမ်ႉဢႃႈ။ 08235477762 ၼႃႇ မၼ်းၵေႃႈလူႉပႅတ်ႈတီႈ 76 ဢႃႈ။ ပေႃးမီး 76 ၼႆ ပိူၼ်ႈၸႂ်ႉ ဢဝ် 8 ႁႂ်ႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ 0625438848 ၼႆႉ ၸႂ်ႈၼႆႉ ၶႅမ်ႉဢႃႉ ၶႅမ်ႉဢႃႉၶႃႈ။ ဢၢႆႈၸၢႆးၼွင်ႉ ၶႅမ်ႉဢႃႉၶႃႈ ၶႅမ်ႉဢႃႉၶႃႈ။ 0625438848 ၼႃႇ။ ဢတိၵ်ႈပႄႇၼႆႉ တေဝႃႈ 62 မေႃလၢတ်ႈမေႃၸႃ၊ 25 မီးသတိပိင်ႇၺႃႇ ၵူၼ်းယိင်းႁၵ်ႉ၊ 54 ပဵၼ်ၵူၼ်းလၵ်းလႅမ် မီးပိင်ႇၺႃႇ မီးတၢင်းႁူႉ၊ 43 ပဵၼ်ၵူၼ်းမီးႁႅင်းမိုဝ်းၵႅၼ်ႇၶႅင် ႁႅင်းတူဝ်သိင်းၵႅၼ်ႇၶႅင် ၼႃႇ။ ယဝ်ႉၵေႃႈ မီးသင်ၵေႃႈ လၢတ်ႈသိုဝ်ႈ လၢတ်ႈသိုဝ်ႈသိုဝ်ႈၵမ်းလဵဝ်။ 43 ၼႆႉၼႃႇ။ 38 ၼႆႉၵေႃႈ မိူၼ်ၵၼ်ၼႃႇ ဢွၵ်ႇႁႅင်း လဵၼ်ႈႁႅင်း တွၵ်ႇၵႃႈၼၼ်ႉ ၼႃႇ။ ပေႃးပဵၼ်လုၵ်ႈႁူင်းႁဵၼ်းၵေႃႈ တွၵ်ႇၵႃႈၼၼ်ႉလႅတ်း၊ ပေႃးပဵၼ်ၵူၼ်းလူင်ၵေႃႈ ဢွၵ်ႇႁႅင်းၼႆႉ ၵႆႉၼႃႇ ၼႃႇ ဢွၵ်ႇႁႅင်းၼႆႉၼႃႇ 38 ၼႆႉၼႃႇ။ ၵမ်းၼႆႉ 48 ၼႆႉ ပေႃးတေႁဵတ်းသင်ၼႆၼႆႉ လူဝ်ႇလႆႈတိူင်ႇပၢင်ႇတႆးၵေႃႉၼႆဝႃႇ။ ပေႃးမီး 48 ၼႆႉ ပေႃးတေႁဵတ်းသင်ၼႆ လူဝ်ႇလၢတ်ႈၼႄတႆးၵေႃႉတင်း၊ ပေႃးဢမ်ႇပႆႇလႆႈလၢတ်ႈပိူၼ်ႈၼႆ ယႃႇပေႁဵတ်း။ ၵူၼ်းတီႈမီး 48 84 ၼႆႉၼႃႇ ၵူၼ်းဢၼ်ၸႂ်ႉ 48 ဢၼ်ၼၼ်ႉၵေႃႈ 84 ၼႆႉ ပေႃးတေႁဵတ်းသင်ၼႆ လူဝ်ႇလၢတ်ႈၼႄ ႁႄႉၵေႃႉၵေႃႉ လၢတ်ႈၼႄမေးၸဝ်ႈၵဝ်ႇႁႃႉ လၢတ်ႈၼႄပီႈၼွင်ႉၸဝ်ႈၵဝ်ႇႁႃႉ လၢတ်ႈၼႄတႆးၵေႃႉၸဝ်ႈၵဝ်ႇႁႃႉၼႆ လၢတ်ႈပိူၼ်ႈ ပိူၼ်ႈတေလၢတ်ႈဝႃႈ ႁဵတ်းလႆႈႁႃႉ ဢမ်ႇႁဵတ်းလႆႈ ႁဵတ်းလီႁႃႉ ဢမ်ႇႁဵတ်းလီ လီႁဵတ်းႁႃႉ ဢမ်ႇလီႁဵတ်း ပိူၼ်ႈတေလၢတ်ႈပၼ်။ ပေႃးၵူၼ်းၸႂ်ႉ 48 ၼႆႉ ပေႃးၶႂ်ႈႁဵတ်းသင်ၵေႃႈယဝ်ႉ ပေႃးလၵ်ႉႁဵတ်းၼႆ ဢမ်ႇမႅၼ်ႈ မၼ်းလူဝ်ႇလႆႈတိူင်ႇပၢင်ႇပိူၼ်ႈ ဢဝ်ၵေႃႈႁဵတ်းၼႃႇ တိူင်ႇပၢင်ႇပိူၼ်ႈၼႃႇ။ ၶႅမ်ႉမူၵ်ႉ ၸႂ်ႉလႆႈၶႃႈ 0617572045 ဢၼ်ၼႆႉမီး သွင်သုၼ် ဢဝ်ပႅတ်ႈႁေ 0812925161။ ၸႂ်ႉတႄႉၸႂ်ႉလႆႈ တႄႉၵေႃႈ မီးငိုၼ်းၼႆႉ ပႃးတူဝ်ငိုၼ်းႁေတူဝ် ၸႂ်ႉလႆႈ တႄႉဝႃႈ မီးငိုၼ်းႁေပွၵ်ႈ ၸႂ်ႉပဵၼ် ၸႂ်ႉ 6 ပီၵေႃႈ ပႆႇမီးငိုၼ်းၵႂႃႇၼၼ်ႉၼႃႇ။ ပေႃးဝႃႈလီၼႆ ပိူၼ်ႈၸႂ်ႉ 6 လိူၼ်ၼႆ မီးငိုၼ်းၼႃႇ။ ၵူၼ်းၵေႃႉၼႆႉတႄႉ 6 ပီၵေႃႈ ပႆႇမီးငိုၼ်းလႆႈၼႆဝႃႇ။ ပေႃးဝႃႈမၼ်းပႃးတူဝ်ငိုၼ်းႁေတူဝ်ၶႃႈ မၼ်းၸႂ်ႉငိုၼ်းႁေတူဝ်ၶႃႈၼၼ်ႉ 081 ဝႃႈ 29255161 ပႃးငိုၼ်းႁေတူဝ် မၼ်းတိုၼ်းမီးငိုၼ်း ႁႃငိုၼ်းယၢပ်ႇၼႃႇ ႁႃငိုၼ်းယၢပ်ႇ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 0876656831 ဢၼ်ၼႆႉႁႃမႂ်ႇ 0863120450 ဢၼ်ၼႆႉၵေႃႈႁႃမႂ်ႇ။ ၶွပ်ႈၸႂ်ၶႃႈ ပေႃႈသြႃႇ ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ။ သႃႇထု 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 သႃႇထု။ ၸူမ်းၼႃႇၶႃႈ ႁႂ်ႈယူႇလီၵိၼ်ဝၢၼ်ၵေႃႈ ၸူမ်းၼႃႇဝႃႈ။ ငိုၼ်းၶမ်းၼႆႉ မႃးၵူႈဝၼ်း မၼ်းမႃးႁင်းၵူၺ်း။ ဢၼ်ယူႇလီၼႆႉၼႆႉ ဢလူဝ်း မိူဝ်ႈပူၼ်ႉမႃး 2 ပီၼႆႉ ယူႇဢမ်ႇလီ တုၵ်ႉၶၼႃႇၶႃႈ။ တုၵ်ႉၶၼႃႇ ၵူၼ်းယူႇဢမ်ႇလီၼႆႉၼေႃႈ ၼွၼ်းၵေႃႈဢမ်ႇလပ်း ၵိၼ်ၵေႃႈဢမ်ႇလူင်း မၼ်းတွင်ႉမႆႈၶႃႈ မၼ်းတွင်ႉမႆႈ။ ပေႃးၼွၼ်းၵေႃႈ မၼ်းဢမ်ႇလပ်းလႆႈ ၼွၼ်းၵေႃႈ ႁႄႉၵေႃႈဢမ်ႇလပ်း။ ၵူၼ်းဝၼ်းဢႃးတိတ်ႉ ၸႂ်ႉၸိူင်ႉႁိုဝ်လီၶႃႈၼႆ။ ၵူၼ်းဝၼ်းဢႃးတိတ်ႉၼႆႉ ပိူၼ်ႈၸႂ်ႉ 159 159 5159 ၼႃႇ 5159 4159 6159 9159။ ပေႃးဝႃႈ လႅၵ်ႈ ႁႂ်ႈမီးပိင်ႇၺႃႇ ဝႃႈၼႆၵေႃႈ 1549 1549 1549 ၼႆႉ မီးပိင်ႇၺႃႇၼႃႇ။ ၵူၼ်းၼႆႉ ပေႃးမီးပိင်ႇၺႃႇၼႆ ႁဵတ်းၵၢၼ်ႁဵတ်းငၢၼ်းၵေႃႈ လႆႈငိုၼ်းလီ ႁႃၵၢၼ်ၵေႃႈငၢႆႈ ငိုၼ်းၵေႃႈႁႃငၢႆႈ ၵူၼ်းႁၵ်ႉၵေႃႈၼမ် ၵူၼ်းၸွႆႈၵေႃႈၼမ် ႁဵတ်းၼႆ။ 097899595958 59 လႆႈလွတ်ႈၽေးလီၼႃႇဝႃႈၼႃႇ။ လဵဝ်ဝႃႈ 06264 93361 ဢၼ်ၼႆႉၵေႃႈလီၶႃႈ။ 084611111489 ၼႃႇ။ ၵေႃႈလႆႈမီး 48။ ပေႃးမီး 48 ၼႆ ပေႃးတေႁဵတ်းသင်ၼႆ လူဝ်ႇတိူင်ႇပၢင်ႇပိူၼ်ႈၵွၼ်ႇတင်းၼႃႇ၊ တိူင်ႇပၢင်ႇပိူၼ်ႈၵွၼ်ႇတင်းၼႃႇ။ วันเสาร์เอาเลขอะไรดี ၵူၼ်းဝၼ်းသဝ်ၼႆႉ ဢဝ် 8789 ၼႃႇ၊ 8789 8789 ၼႆႉၼႃႇ တႃႇဝၼ်းသဝ်တႄႉတႄႉၼႃႇ ရူၺ်းလိူဝ်ပိူၼ်ႈၼႃႇ ရူၺ်းလိူဝ်ပိူၼ်ႈၼႃႇ။ ၵူၼ်းဝၼ်းသဝ်ၼႆႉ ၽႂ်လႂ်ၵိူတ်ႇဝၼ်းသဝ်ၼႆႉ ရူၺ်းလိူဝ်ပိူၼ်ႈၼေႃႈ။ ႁဵတ်းသင်လႄႈရူၺ်းဢႃႈ မၼ်းမီး 8789 ၼႃႇ မႃးၸွႆႈ 8789 မီးၵူႈၵေႃႉဢႃႈ။ တႃႇဝၼ်းၽႂ်ဝၼ်းမၼ်း တႃႇၸဵတ်းဝၼ်း မီးႁႅင်းၽႂ်မၼ်း ၵူၺ်းၵႃႈ ဢမ်ႇမိူၼ်ၵၼ်ႁဵတ်းၵေႃႉ ဢမ်ႇမိူၼ်ၵၼ်ႁဵတ်းၵေႃႉ။ မၢႆၽူင်းႁႂ်ႈမႅၼ်ႈၸွမ်းဝၼ်းၽႂ်ဝၼ်းမၼ်း။ ၵူၺ်းၵႃႈ ပေႃးဝႃႈၶႂ်ႈမီးငိုၼ်းၼမ်ၵေႃႈ ပေႃးၶႂ်ႈမီးငိုၼ်းၼမ်ၵေႃႈ ၶႂ်ႈမႅၼ်ႈၵေႃႈယဝ်ႉ မႅၼ်ႈၵေႃႈယဝ်ႉ ဝၼ်းၵိူတ်ႇၼႆႉ ပေႃးၶႂ်ႈမီးငိုၼ်းၼမ်ၵေႃႈ ၵႂႃႇသိုဝ်ႉ 8789 မႃးၸႂ်ႉ မီးငိုၼ်းၼမ်လိူဝ်ပိူၼ်ႈဢႃႈ။ ၸွင်ႇတိုၵ်ႉပိုတ်ႇလၢၼ်ႉၶၢႆပပ်ႉလိၵ်ႈၶႃႈ။ ၶၢႆဢႃႈ ၶၢႆပပ်ႉလိၵ်ႈဢႃႈ ၶၢႆပပ်ႉလိၵ်ႈတႆးၵူႈမဵဝ်းမဵဝ်း ၶႃႈ မႃးပၼ်ႁႅင်းၶႃႈ။ ၵူၼ်းဝၼ်းၸၼ်ၶႃႈလူး ၸႂ်ႉတူဝ်ႁၢင်ႈၶႃႈ။ ၵူၼ်းဝၼ်းၸၼ်ၼႆႉ ၸႂ်ႉ 4245 4245 4245 ပေႃးၽႂ်လႆႈၵိူတ်ႇဝၼ်းၸၼ်ၼႃႇ 4245 42459 ၵဝ်ႈၼႆႉ မၼ်းမႅၼ်ႈၵူႈၵေႃႉၼႃႇ။ ၵဝ်ႈၼႆႉ မိူၼ်ၸိူင်ႉၵျေႃႇၵႃႇၼၼ်ႉၼႃႇ။ ပေႃးၵႂႃႇတေႃႇၽႆႉၼႆႉ ပေႃးယိပ်းလႆႈၵျေႃႇၵႃႇၼႆႉ ႁဝ်းၸူမ်းၼႃႇ။ ပေႃးမီးတူဝ်ၵဝ်ႈၼႆႉ မိူၼ်ၸိူင်ႉၵျေႃႇၵႃႇၼၼ်ႉၼႃႇ။ ၵျေႃႇၵႃႇၼႆႉ ၶဝ်ႈလႆႈၵူႈတၢင်းဢႃႈ။ ၵူၼ်းဝၼ်းဢႃးတိတ်ႉၶႃႈလူးၼႃႇ။ ၵူၼ်းဝၼ်းဢႃးတိတ်ႉၵေႃႈ 5159 5159 5159 6159 9159 4159 ၼႃႇ ၵူၼ်းဝၼ်းတိတ်ႉ တူဝ်ၽႂ်တူဝ်မၼ်းႁေ ပဵၼ်သထေးၽႂ်မၼ်းၼႃႇ ႁႂ်ႈပဵၼ်သထေး။ ၵမ်းၼႆႉ လူဝ်ႇသိုဝ်ႉ ဢၼ်ပေႃႈသြႃႇလၢတ်ႈမိူဝ်ႈၵႆႈဢေႃႈ၊ လူဝ်ႇသိုဝ်ႉၵူႈၵေႃႉဢေႃႈ။ ပိူၼ်ႈၵႆႉလႆႈဝႃႈ ပိူၼ်ႈၵႆႉလႆႈဝႃႈ မႂ်းၼႆႉ ဢမ်ႇလၵ်းလႅမ်လူင်၊ မႂ်းၼႆႉ ငိူဝ်ႈၼႃႇလူင်ၼႆ ပိူၼ်ႈၵႆႉဝႃႈၸိူင်ႉၼႆ ဢမ်ႇၸႂ်ႈ။ ႁဝ်းယႃႇပေယိၼ်းထႅင်ႈႁႂ်ႈပွၵ်ႈၼႃႇ၊ ႁဝ်းယႃႇပေယိၼ်း ႁဝ်းတေႁႂ်ႈႁိုဝ်ၼႆ ႁဝ်းလူဝ်ႇလႆႈသိုဝ်ႉတူဝ်ၼပ်ႉ ဢၼ်ပေႃႈသြႃႇမႃးပၼ်ၼႆႉ 154 1549 ၸႂ်ႉလႆႈၵူႈၵေႃႉၼႆႉ။ ၽႂ်လႂ်ၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၸႂ်ႉလႆႈၵူႈၵေႃႉ။ ၸဵတ်းလူၺ်ႈဝၼ်း ပႅတ်ႇယႃႇႁူႉၼႆႉ လူဝ်ႇၸႂ်ႉၵူႈၵေႃႉ 1549 1549 1549 သူၸဝ်ႈၸႂ်ႉတူၺ်းလႄႈ။ ပေႃးသူၸဝ်ႈၸႂ်ႉၼႆ ပေႃးထႅင်ႈ 6 လိူၼ်ၼႆ ပိူၼ်ႈယုၵ်ႉမိုဝ်းဝႆႈသူၸဝ်ႈဢေႃႈ။ ပေႃးၵၢင်လႂ်ၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ဢေႃႈ မႂ်ႇသုင်ၶႃႈ။ ပေႃးၵၢင်ၼႆ ၵၢင်လႂ်ၼႆ ပိူၼ်ႈယုၵ်ႉမိုဝ်းဝႆႈတီႈဢေႃႈ။ ပေႃးဝႃႈ သူၸဝ်ႈၼႆႉ မီးတၢင်းႁူႉ လၵ်းလႅမ် မီးပိင်ႇၺႃႇ လၢတ်ႈၵေႃႈၸိုဝ်ႈ ယူႇၵေႃႈၶႅမ်ႉ ႁဵတ်းၵၢၼ်ၵေႃႈမႅၼ်ႈၼႃႇ၊ ႁဵတ်းၵၢၼ်ၵေႃႈမႅၼ်ႈၸွမ်း မႅၼ်ႈၸွမ်းလၢႆး၊ ပေႃးလၢတ်ႈၵႂၢမ်းၵေႃႈ မီးႁဵတ်ႇမီးၽူၼ် လၢတ်ႈမီးလွင်ႈမီးတၢင်း ပိူၼ်ႈယုမ်ႇယမ်ၼပ်ႉထိုဝ် ႁူႉၵႃႇလတေႇသ ၼႃႇ။ ပေႃးမီး 1549 ၼႆႉ ၸႂ်ႉၵူႈၵေႃႉၶႃႈ။ ၸိူဝ်းထွမ်ႇလၢႆးၵၢၼ်ပေႃႈသြႃႇၼႆႉ ႁဝ်းတေသူးတွင်းပၼ် ႁႂ်ႈသူလၵ်းလႅမ်ၵူႈၵေႃႉ၊ ႁႂ်ႈသူလႆႈပဵၼ်ၵူၼ်းလၵ်းၵူၼ်းလႅတ်း ၸိူင်ႉၼင်ႇပိူၼ်ႈၼၼ်ႉ ၵူႈၵေႃႉၵူႈၵေႃႉၼႃႇ။ ႁႂ်ႈလႆႈလၵ်းလႅမ်သႅမ်ၵႃႈ ႁူႉၼႃႈႁၼ်လင်၊ ႁႂ်ႈလႆႈပဵၼ်ၵူၼ်းလႅတ်း ႁႂ်ႈလႆႈပဵၼ်ၵူၼ်းလႅတ်းၵူၼ်းလၵ်း ၼႃႇ။ ၵူၼ်းၼႆႉ ပေႃးလၵ်းလႅမ်ၵေႃႈ မီးငိုၼ်းၼၼ်ႉၼႃႇ၊ ပေႃးၽၢၼ်ၵေႃႈ မီးငိုၼ်း၊ သမ်ႉပေႃးဝႃႈမီးငိုၼ်းၵေႃႈ မၼ်းလႆႈၸၢမ်ႇၸေးၸိမ်ႇ ပေႃးၵူၼ်းၽၢၼ်ၼႆႉ ပိူၼ်ႈမႃးၵျေႃး ပိူၼ်ႈမႃးလႅၼ် ပိူၼ်ႈမႃးပႅတ်ႉ ပိူၼ်ႈမႃးၵဝ်း ပိူၼ်ႈမႃးဢဝ်ၵႂႃႇၵိၼ်ပႅတ်ႈ ႁႂ်ႈၼႆၼမ်ၼမ်ၼႃႇ။ ပေႃးၵူၼ်းလၵ်းလႅမ်ၼႆႉ ပေႃးလၵ်းလႅမ်တႄႉႁိုဝ် တႄႉၵဝ်းလႆႈၼႆႉ ၵူၼ်းလၵ်းလႅမ်လႄႈ ၵူၼ်းႁဝ်းၼႆႉ လူဝ်ႇလၵ်းလႅမ်ဢေႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁိမ်ၼမ်ႉၵႂၢမ်းၵၼ်ဝႃႈ ၼႂ်းပၢင်ႁိမ်ၼမ်ႉၵႂၢမ်းၼႆႉဝႃႈ ၵူၼ်းမီးပိင်ႇၺႃႇ တင်းၵူၼ်းမီးငိုၼ်းၼႆႉ ၽႂ်လႂ်ၵျႃႉၼႆဝႃႈ။ မၼ်းၸႂ်ႈၶေႃႈထၢမ်ၽိတ်းၵမ်းလဵဝ်ၼၼ်ႉ ပိူၼ်ႈတေဝႃႈၸိူင်ႉၼၼ်။ ပေႃးဝႃႈၸိူင်ႉၼၼ်ၼႆ ၽိတ်းတဵမ်တဵမ်ဢႃႈ။ မၼ်းပဵၼ်ၵေႃႉလဵဝ်ၵၼ်ၼႃႇ၊ ပိင်ႇၺႃႇၵေႃႈလူဝ်ႇမီး ငိုၼ်းၶမ်းၵေႃႈလူဝ်ႇမီးဢေႃႈ။ မီးငိုၼ်းၶမ်း ဢမ်ႇၵျႃႉ၊ မီးပိင်ႇၺႃႇၵေႃႈ ဢမ်ႇပႆႇၵျႃႉ၊ မၼ်းလူဝ်ႇမီးတင်းသွင်မဵဝ်း တၢင်ႇၵႃႈၵျႃႉ။ ပိူၼ်ႈႁွင်ႉဝႃႈ သတိပိင်ႇၺႃႇ မီးဢုၵ်ႉၸႃႇ။ မီးငိုၼ်းမီးၶမ်း ၵေႃႈလူဝ်ႇမီးပိင်ႇၺႃႇ မၼ်းၸင်ႇၵွႆႈၵႂႃႇၸွမ်းၵၼ်လွတ်ႈ တေႃႇၸူဝ်ႈသုတ်းပၢၼ် တေႃႇထိုင်ပၢၼ်လုၵ်ႈပၢၼ်လၢၼ် မၼ်းတေလႆႈၶိုၼ်ႈယႂ်ႇမႂ်ႇသုင်။ လႄႈၵေႃႈ ပိူၼ်ႈသွၼ်ၵၼ် ပိူၼ်ႈသွၼ်ၶိုၼ်ႈယႂ်ႇမႂ်ႇသုင် ပိူၼ်ႈသွၼ်လၵ်းသွၼ်လႅမ် ၼႃႇ သွၼ်ပႃးၵၼ်လၵ်းလႅမ်ဢႃႈ။ တေႃႈလဵဝ်ၼႆႉ ႁႃဝိူဝ်းလီလီယၢပ်ႇၼႃႇၶႃႈ။ ပေႃးႁႃဝိူဝ်းလီလီယၢပ်ႇ မႃးၵပ်းသိုပ်ႇတၢင်းၼႆႉၶႃႈၼႃႇ၊ ၶႃႈတေၸွႆႈႁႃပၼ် ၶႃႈမီးၼမ်ၸႃႉ။ ၶႃႈႁဝ်းၶၢႆမၢႆၽူင်းၶႅမ်ႉၶႅမ်ႉ လိူၵ်ႈပၼ်ၶႃႈ။ ၼွင်ႉၶႂ်ႈလႆႈမၢႆၽူင်းတီႈပေႃႈသြႃႇ ႁႂ်ႈမႅၼ်ႈတင်း 10 တူဝ်လႆႈၶႃႈဢေႃႈ။ ၵပ်းသိုပ်ႇမႃးၶႃႈ။ ၵူၼ်းဝၼ်းၽတ်းၶႃႈလူး။ ၵူၼ်းဝၼ်းၽတ်းၼႆႉ ပဵၼ်တူဝ် 5 ၶႃႈၼႃႇ။ ၵူၼ်းဝၼ်းၽတ်းၼႆႉ ပဵၼ်သြႃႇသမႃး ပဵၼ်ၶူးဝႃးဢႃႇၸၢၼ်ႇပိူၼ်ႈၼႃႇ။ ၵူၼ်းဝၼ်းၽတ်းၼႆႉ ပဵၼ်ၵူၼ်းမီးသတိပိင်ႇၺႃႇ ပဵၼ်တူဝ် 5။ 5 ၼႆႉ ပဵၼ် 5 သင်ဢႃႇၶႃႈ။ 659 ၼႃႇ၊ 659 တွင်းဝႆႉၼႃႇ၊ 659 3569 ၼႃႇ၊ 4569 9569 659 9 ၼႃႇ၊ 6599။ ၵူၼ်းဝၼ်းၽတ်းၼႆႉ လူဝ်ႇမီးတူဝ် 5 ပဵၼ်တူဝ်တင်ႈ။ ပေႃးမီးတူဝ် 5 ၼႆ 519 ၵေႃႈလႆႈ၊ 519 ၵေႃႈလႆႈ၊ 659 ၼႆၵေႃႈလႆႈ၊ 956 ၼႆၵေႃႈလႆႈ၊ 965 ၼႆၵေႃႈလႆႈ။ ၼၼ်ႉၼႃႇ ပဵၼ်ပုၼ်ႈတႃႇၵူၼ်းဝၼ်းၽတ်း။ လႆႈမႃးတီႈပေႃႈသြႃႇ ၸူမ်းမႃး ၸူမ်းမႃးၶႃႈ။ ဢေႃႈ ၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ၵမ်းၼႃႇ ပတ်ႉၶိုၼ်ႈႁႂ်ႈၵမ်း။ 1549 ဢူဝ်ႈ ၶႅမ်ႉတႄႉတႄႉၶႃႈၼႃႇ။ ပေႃးလႆႈၸိူင်ႉၼၼ်တႄႉ ထႅင်ႈ 6 လိူၼ်တႄႉ ပဵၼ်ဢၼ်တီႈၵူၼ်းတင်းလၢႆႁၵ်ႉ ယဝ်ႉၵေႃႈ သူၸဝ်ႈၵေႃႈ မီးၵၢၼ်ငၢၼ်းလီ မီးငိုၼ်းမီးၶမ်း တူဝ်းတွၼ်းၼမ်ၶိုၼ်ႈ ၵူႈၶိင်ႇၵူႈယၢမ်း ၵူႈဝၼ်းၵူႈလိူၼ်ၵူႈပီဢႃႈ။ တူဝ်ၼပ်ႉလီလိူဝ်ပိူၼ်ႈ 1549 ၼၼ်ႉၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ မိူဝ်ႈလဵဝ်ၼႆႉ ၵႂႃႇတူၺ်းလႄႈ မိူင်းၶႄႇၼႆႉ ၸႂ်ႉတူဝ်ၼပ်ႉၼႆႉ ပဵၼ်ထီႉၼိုင်ႈၶႃႈ။ မိူင်းၶႄႇၼႆႉ မိူင်းၶႄႇၼႆႉ ယုမ်ႇ ႁႅင်းထၢတ်ႈတူဝ်ၼပ်ႉၼႆႉ ယုမ်ႇပဵၼ်ထီႉၼိုင်ႈဢႃႈ မိူင်းၶႄႇၼႆႉ။ မိူင်းၶႄႇၼႆႉ ပိူၼ်ႈလၵ်းလႅမ် ပိူၼ်ႈ လွင်ႈၵႃႉလွင်ႈၶၢႆၼႆႉ ဢမ်ႇၸႂ်ႈ ၸႃႉၼမ်ၸႃႉ ၶႄႇၼႆႉ။ ပိူၼ်ႈၵႃႉၶၢႆၼႆႉ ပိူၼ်ႈမၢၵ်ႈမီး ပိူၼ်ႈပဵၼ်သထေး ပိူၼ်ႈလၵ်းလႅမ်ၼႃႇ ၶႄႇၼႆႉ။ ၶဝ်ယုမ်ႇၼႃႇ ႁႅင်းထၢတ်ႈတူဝ်ၼပ်ႉၼႆႉၼႃႇ။ ပီႈၼွင်ႉမိူင်းထႆးၵေႃႈ ပီႈၼွင်ႉမိူင်းထႆးၼႆႉၸႂ်ႈ မၼ်းယုမ်ႇလၢႆမဵဝ်းဢႃႈ မိူင်းထႆးၼႆႉ။ ယုမ်ႇသလႃႇ ယုမ်ႇႁူင်ၸုၺ်ႉ ယုမ်ႇတူဝ်ၼပ်ႉ ယုမ်ႇၸိူဝ်းၼႆႉ ယုမ်ႇၼမ်ၼႃႇ။ တီႈမိူင်းထႆးတႄႉ ယုမ်ႇၼမ်ၼႃႇ။ ဢမ်ႇၸႂ်ႈဝႃႈ ယုမ်ႇတူဝ်ၼပ်ႉမဵဝ်းလဵဝ်ၼႃႇ၊ ဢမ်ႇၸႂ်ႈယုမ်ႇတူဝ်ၼပ်ႉမဵဝ်းလဵဝ်။ တီႈမိူင်းထႆးတႄႉ ယုမ်ႇပႃး ႁူင်ၸုၺ်ႉ ဢၼ်ဝႃႈၵေႃႈ ၶဝ်ယုမ်ႇၼႃႇ။ မိူင်းထႆးၼႆႉ ပဵၼ်မိူင်းလွတ်ႈလႅဝ်းၵွၼ်းၶေႃ မိူင်းဢၼ်ၽုၺ်ႇၽၵ်းတူ ၵူႈႁူးၵူႈတၢင်းဢႃႈ။ ၼႂ်းလုမ်ႈၾႃႉၼႆႉ ၼႂ်းၵမ်ႇၽႃႇၼႆႉ တၢင်းႁူႉတီႈမဵဝ်းလႂ်ပေႃႇမႃးၼႆႉ ၶဝ်ၵေႃႈဢဝ်မႃးပိုၼ်ၽႄႈၼႂ်းမိူင်းထႆးတႄႉ ၵေႃႈဝႃႈပဵၼ်မိူင်းဢၼ်ပိူၼ်ႈၽုၺ်ႇၽၵ်းတူႁပ်ႉ ၵၢၼ်မၢၵ်ႈမီးဢၼ်လႂ်လီၵေႃႈပိူၼ်ႈႁူႉ ယဝ်ႉၵေႃႈ ၵူၼ်းႁဝ်းၼႆႉ သွင်ႇသင်တေလီၼႆၵေႃႈ ၶဝ်ႁူႉ၊ ႁဵတ်းၸိူင်ႉႁိုဝ်ႁႂ်ႈလီၶိုၼ်ႈဝႆးဝႆးၼႆၵေႃႈ ၶဝ်ႁူႉ။ ပေႃးၶဝ်ၵႂႃႇႁူႉမႃးယဝ်ႉၼႆ ၶဝ်မႃးႁဵတ်းၼႂ်းမိူင်းထႆးၵမ်းလဵဝ်။ ဢၼ်ပိူၼ်ႈၵေႃႉၵၢႆႇတီႈမိူင်းပိူၼ်ႈ တီႈဝႃႈ ပေႃးၵေႃႉၵၢႆႇယဝ်ႉ မီးလၢပ်ႈၼႆၵေႃႈ ၶဝ်ၵေႃႈၵႂႃႇမႃးၼႂ်းမိူင်းထႆး။ မိူင်းထႆးၼႆႉပဵၼ်မိူင်းထွတ်ႈမိူင်းမျၢတ်ႈ မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼေႃႈ။ ၶဝ်ၽုၺ်ႇၽၵ်းတူႁပ်ႉ တၢင်းႁူႉၵူႈၽၢႆႇၽၢႆႇ ၽုၺ်ႇတၢင်းႁူႉႁပ်ႉ ၵၼ်ႇတေႃးၶႃႈ ၽုၺ်ႇဢဝ်တၢင်းႁူႉၼႆႉ ၶဝ်ႈမႃးၵူႈၽၢႆႇၽၢႆႇ ၵူႈတၢင်းတၢင်းဢႃႈ တႄႉဝႃႈၶိုၼ်ႈယႂ်ႇမႂ်ႇသုင် ၵူႈၽၢႆႇၽၢႆႇ ၵူႈပၢႆးပၢႆး ၸိူင်ႉၼႆၶႃႈ။ တေမႃး လီၼႆႉ ဝႆးၸႃႉလႃႈ။ တေမႃးၵေႃႈ မႃးၽူၵ်ႇၵၼ်လၢတ်ႈတွၼ်ႈထႅင်ႈၼေႃႈ။ မိူဝ်ႈၼႆႉၵၼ်ၼႆႉၵွၼ်ႇၶႃႈဝႃႈ တေမႃး ဝႃႈၼၼ် ယိၼ်းၸူမ်းၼမ်ၼမ်ၶႃႈ။ သၢမ်သီႇၼႆႉ မၼ်းၵႆႉလၢတ်ႈၸိုဝ်ႈပိူၼ်ႈၼႃႇ သၢမ်သီႇၼႆႉ မၼ်းလူဝ်ႇမီးထႅင်ႈတူဝ် လူဝ်ႇမီးတူဝ်ႁႃႈ သီႇႁႃႈၼႆႉ သၢမ်သီႇလၢႆလၢႆ ပႆႇလႆႈ တွင်ႈပဵၼ် 3 4 5 မၼ်းတွင်ႈမီးသီႇႁႃႈၸပ်းၵၼ် မၼ်းၸင်ႇၵွႆႈပဵၼ်။ ပေႃးပဵၼ်ၵူၼ်းႁေႃႈၵႃးၵေႃႈ မီးပလိၵ်ႈၼႃႇ၊ ပေႃးပဵၼ်ၵူၼ်းၶီႇသင်ႇၵႄႇၵေႃႈ မီးပလိၵ်ႈ၊ မၼ်းလူဝ်ႇမီးပလိၵ်ႈမၼ်းၼႃႇ။ ၼႂ်းမၢႆၽူင်းၼႆႉ ပလိၵ်ႈၼႆႉပဵၼ်တူဝ်ႁႃႈ၊ တူဝ်ႁႃႈၼႆႉ ပွင်ႇဝႃႈ မီးသတိ၊ မီးသတိၼႃႇ တူဝ်ႁႃႈၼႆႉၼႃႇ၊ တူဝ်ႁႃႈၼႆႉ မီးသတိ။ တူဝ်ႁႃႈၼႆႉ လူဝ်ႇမီးၵူႈၵေႃႉ၊ တူဝ်ႁႃႈၼႆႉ ႁႂ်ႈပိူၼ်ႈဝႃႈ မီးသတိၼၼ်ႉၼႃႇၼေႃႈ။ သတိ သတိ ဝီႇရိယ ၼၼ်ႉၼႃႇ ၵႂၢမ်းတႆးႁဝ်း။ ၵမ်းၼႆႉ တူဝ်မီးငိုၼ်း ဢၼ်ဝႃႈၵေႃႈ လူဝ်ႇမီးၵူႈၵေႃႉ၊ တူဝ်ႁႃႈၼႆႉၵေႃႈ လူဝ်ႇမီးၵူႈၵေႃႉၼႃႇ။ ႁႃႈၼႆႉ ႁႂ်ႈမီးၼိုင်ႈတူဝ်၊ တီႈၵေႇသုတ်း ႁႂ်ႈမီးၼိုင်ႈတူဝ် တူဝ်ႁႃႈၼႆႉ။ မၼ်းတေၸွႆႈႁဝ်းမီးသတိပိင်ႇၺႃႇ မီးလွင်ႈသတိဝီႇရိယလီ တေဢမ်ႇၽိတ်းပိူင်ႈ ႁဵတ်းသင်ၵေႃႈ တေမႅၼ်ႈၸွမ်းႁွင်ႈ ၸွမ်းႁွႆး ၸွမ်းပိူင် ၸွမ်းထုင်းပိူၼ်ႈ ၸွမ်းပၵ်းၸွမ်းပိူင်ပိူၼ်ႈၼၼ်ႉၼႃႇ ႁႂ်ႈၶႅမ်ႉၶႅမ်ႉ။ ႁဝ်းလူဝ်ႇမီးသတိ ႁႂ်ႈႁဝ်းၵေႃႈ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ၼင်ႇႁိုဝ်တေလီၵႂႃႇတၢင်းၼႃႈ။ လီယဝ်ႉ ႁႂ်ႈလီထႅင်ႈ၊ ၶႅမ်ႉယဝ်ႉ ႁႂ်ႈၶႅမ်ႉထႅင်ႈၼေႃႈ။ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈ၊ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ၊ ႁၵ်ႉၵၼ်ယဝ်ႉ ႁႂ်ႈႁၵ်ႉထႅင်ႈ၊ ႁၵ်ႉၵၼ်ၶဵင်ႇၵမ်ႇၽႃႇ ႁၵ်ႉၵၼ်ၵႂႃႇ မၼ်ႈမၼ်ႈၵိုမ်းၵိုမ်းၼႃႇ။ ႁၵ်ႉၵၼ် ဝၼ်းတီႈႁဝ်းႁၵ်ႉၵၼ်ယဝ်ႉ ပေႃးမီးဝၼ်းႁၵ်ႉၵၼ်ယဝ်ႉၼႆၵေႃႈ ႁၵ်ႉၵၼ်ႁႂ်ႈမၼ်ႈမၼ်ႈၵိုမ်းၵိုမ်း။ တၢင်းႁၵ်ႉႁဝ်းၼႆႉ ၽီယႃႉယႃလႆႈ ၵူၼ်းယႃႉယႃလႆႈ၊ တၢင်းႁၵ်ႉႁဝ်းၼႆႉ ၽီယႃႉၽီလူႉ ၵူၼ်းယႃႉၵူၼ်းလူႉ၊ တၢင်းႁၵ်ႉႁဝ်းၼႆႉ ၽီၵျၢမ်ႇၽီတၢႆ ၵူၼ်းၵျၢမ်ႇၵူၼ်းတၢႆ၊ တၢင်းႁၵ်ႉႁဝ်းၼႆႉ ၽီယႃႉဢမ်ႇလႆႈ ၵူၼ်းယႃႉဢမ်ႇလႆႈ၊ ႁႂ်ႈလႆႈႁၵ်ႉၵၼ် တေႃႇသုတ်းၸူဝ်ႈပၢၼ် ၶဵင်ႇၵမ်ႇၽႃႇသေၵမ်းၶႃႈ ၼႆဝႃႈၸိူင်ႉၼၼ်။ ပိူၼ်ႈဝႃႈ ဢီႈသင်ၵေႃႈယဝ်ႉ ပေႃးဝႃႈ ပေႃးႁဝ်းလႆႈၵိၼ်ၸိူင်ႉၼၼ်ၼႆ မၼ်းၵတ်ႉၼႃႇဝႃႈ။ ပေႃးႁဝ်းၵိၼ်ၼႆ ဢမ်ႇမီးသင်ယႃႉလႆႈၼႃႇ။ ၵူၺ်းၵႃႈ ပေႃးႁဝ်းဝႆႈၽြႃးၼႆ ပိူၼ်ႈဝႃႈ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်ႈတူၵ်းႁၢႆ၊ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇဝႆႉ ၼႂ်းမႂ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈဝႃႈ ၸိူဝ်းသႃႇ ဢမတၼိပ်ႉပၢၼ်ႇၼ တီႈၵတ်းယဵၼ်သေၵမ်း တီႈၶႃႈၼေႃႈ ၼႃႇ။ ႁဝ်းၵေႃႈဝႃႈၸိူင်ႉၼၼ်ဝႆႉၼႃႇ ႁဵတ်းတၢင်းလီၵေႃႈ။ ၵမ်းၼႆႉ ပေႃးႁဝ်းႁၵ်ႉၵၼ်ၼႆၵေႃႈ ပိူၼ်ႈဝႃႈ တၢင်းႁၵ်ႉႁဝ်းၼႆႉ ၽီယႃႉဢမ်ႇလႆႈ ၵူၼ်းယႃႉဢမ်ႇလႆႈ၊ ႁဝ်းလႆႈႁၵ်ႉၵၼ်ယဝ်ႉၵေႃႈ ၽီယႃႉၽီလူႉ ၵူၼ်းယႃႉၵူၼ်းလူႉ ၽီၵျၢမ်ႇၽီတၢႆ ၵူၼ်းၵျၢမ်ႇၵူၼ်းတၢႆ။ တင်ႈတႄႇၼႆႉၵႂႃႇၼႃႈ ႁႂ်ႈႁဝ်းႁၵ်ႉၵၼ် တေႃႇၸူဝ်ႈတေႃႇပၢၼ်၊ ႁႂ်ႈႁဝ်းႁၵ်ႉၵၼ်ပႅင်းၵၼ်၊ ႁႂ်ႈႁဝ်းၽွမ်ႉၵၼ်လႆႈ ယူႇၸွမ်းၵၼ်ၵႂႃႇ ၶဵင်ႇၵမ်ႇၽႃႇသေၵမ်းၶႃႈ ၼႆ ပိူၼ်ႈဝႃႈဝႆႉၸိူင်ႉၼၼ်။ မၼ်းပဵၼ်သူပ်းၵိၼ်ၽိတ်ႉၵိၼ်ၵိူဝ် ပေႃးဝႃႈၸိူင်ႉၼၼ် ပဵၼ်ၸိူင်ႉၼၼ်ၼေႃႈ ၼႃႇ။ ႁဝ်းလူဝ်ႇမေႃယွၼ်းသူးၼႃႇ၊ လူဝ်ႇမေႃယွၼ်းသူး။ ပေႃးလၢတ်ႈသင်ၵေႃႈ ႁဝ်းလူဝ်ႇလၢတ်ႈလွင်ႈလီ၊ လၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ သၢမ်လီၼႆႉ ဢဝ်ဝႆႉၼႂ်းႁူဝ်ၸႂ်တႃႇသေႇ။ လၢတ်ႈၵေႃႈ လၢတ်ႈလွင်ႈလီ တီႈမီးၽွၼ်းလီ၊ ယႃႇႁႂ်ႈတုမ်ႉတိူဝ်ႉပိူၼ်ႈ။ လၢတ်ႈလွင်ႈလီ ဝူၼ်ႉၵေႃႈ ဝူၼ်ႉလွင်ႈလီ။ ပေႃးဝူၼ်ႉလွင်ႈလီၼႆ တေႃးသႁဝ်းၵေႃႈဢမ်ႇႁႅင်း။ ႁဝ်းဝူၼ်ႉလွင်ႈလီ၊ ဢၼ်တီႈဢမ်ႇလီၵေႃႈ ယႃႇပေဝူၼ်ႉ၊ ဝူၼ်ႉလွင်ႈလီ။ ပေႃးႁဵတ်းသင်ၵေႃႈ ႁႂ်ႈပဵၼ်လွင်ႈလီ၊ လီတေႃႇတူဝ်ၵဝ်ႇ၊ လီတေႃႇၼႃႈႁိူၼ်းတႃယေး၊ လီတေႃႇလုၵ်ႈတေႃႇမေး၊ လီတေႃႇဝၢၼ်ႈမိူင်း၊ ႁႂ်ႈပဵၼ်လွင်ႈလီ။ ၸင်ႇဝႃႈ လူဝ်ႇမေႃလၢတ်ႈလွင်ႈလီ၊ လူဝ်ႇမေႃႁဵတ်းလွင်ႈလီ၊ လူဝ်ႇမေႃဝူၼ်ႉလွင်ႈလီၼႃႇ၊ မၼ်းၵေႃႈတေလီၵႂႃႇတိၵ်းတိၵ်းဝႆႉၼႃႇ။ ၶၢဝ်းယၢမ်းတဵမ်မႃးၶႃႈ၊ ၶႃႈႁဝ်းၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။